ဢဝ်ၶႃႈ ထႅင်ႈယၢမ်းလဵဝ်ၼႆႉ ပဵၼ်တၢင်းၶဝ်ႈၵႂႃႇတူၺ်းၼမ်ႉႁူးၸွင်ႈၶွင်ႇ တေမီးပႃၼမ်ၼမ် ပႃၽီလဵင်ႉၼၼ်ႉၶႃႈဢေႃႈ။ ၶဝ်ႈၵႂႃႇတူၺ်းၸွမ်းၵၼ်ၶႃႈ။ ပဵၼ်ၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ မၼ်းတင်းသဵင်ႈလႄႈၶႃႈ ၼပ်ႉယမ်ထိုင် ၸဝ်ႈတီႈၸဝ်ႈတၢင်းၶႃႈ ယွၼ်းၶႂၢင်း ၸဝ်ႈတီႈၸဝ်ႈတၢင်း ၸဝ်ႈၽႄႈၸဝ်ႈပႃႇ ၸဝ်ႈႁူၺ်ႈၸဝ်ႈလႆႈ ၶဝ်ၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ ၶႃႈယွၼ်းထၢႆႇဝီႇတီႇဢူဝ်ႇလႄႈ ဝၼ်းပၼ်တၢင်းႁူႉတၢင်းႁၼ် ပီႈၼွင်ႉၶဝ် တီႈလႆႈမႃးႁွတ်ႈမႃးထိုင် တီႈၼမ်ႉႁူးၸွင်ႈၶွင်ႇၶႃႈၼႆႉ ၼႆၶႃႈၼေႃႈ။ ႁဝ်းၶႃႈၶဝ်ႈတူၺ်းတၢင်းၼႂ်းၶႃႈ တၢင်းၼႂ်းၼၼ်ႉ မၼ်းတေမီးပႃ ပဵၼ်ၼွင်ပႃ ပဵၼ်ပႃၽီလဵင်ႉဝႆႉၶႃႈ ၼမ်ႉႁူး ၸိုၼ်ႈသႂ်လီ ၵတ်းယဵၼ်လီဝႆႉၶႃႈဢေႃႈ။ ပႃတီႈၼႆႈၼႆႉ ၽႂ်ဢမ်ႇလႆႈလီမႃးဢဝ်လႆႈ သင်ဝႃႈမႃးဢဝ်ၼႆၵေႃႈ ၽီမၼ်းတိုၼ်းပၼ်ဢဝ်မိူဝ်းၶႃႈ ၸဝ်ႈမၼ်းတိုၼ်းပၼ်ဢဝ်မိူဝ်း။ သင်ဝႃႈဢဝ်မိူဝ်းၼႆၵေႃႈ ၵူၼ်းၵေႃႉလႂ်ဢဝ်မိူဝ်းၵေႃႈ ၵေႃႉၼၼ်ႉတေၺႃးဝႃႈပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ၽီမၼ်းႁႅင်းႁၢႆႉတႄႉ ဢမ်ႇၸႂ်ႈၼင်ႇၵဝ်ႇၶႃႈ။ သင်ဝႃႈမီးၽႂ်မႃးယႃႉမႃးၵဝ်း ၶဝ်ၸဝ်ႈၼႆ ၶဝ်ၸဝ်ႈၵေႃႈတေဢမ်ႇႁဵတ်းသင်ၼႆၵေႃႈ မႃးလီလီၵေႃႈ ၶဝ်ၸဝ်ႈၵေႃႈတေ လီလီၸိူင်ႉၼၼ်ၵူၺ်းၶႃႈ။ ၶဝ်ၸဝ်ႈဢမ်ႇႁဵတ်းသင်ၼင်ႇၵဝ်ႇၶႃႈၼေႃႈ။ ပေႃးဝႃႈမႃးလီလီၵေႃႈ ႁဝ်းၶႃႈမႃးလီၵေႃႈ လႆႈလီၼႆၸိူင်ႉၼၼ်ၶႃႈ။ ပေႃးဝႃႈမႃးႁဵတ်းႁၢႆႉၵၼ်ၼေႃႈ ပေႃးမႃးႁဵတ်းႁၢႆႉၵေႃႈ လႆႈမိူၼ်ႁၢႆႉၵၼ်ၼၼ်ႉၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ ၵေႃႈမီးပိူၼ်ႈမႃးႁဵတ်းႁၢႆႉ မႃးဢဝ်ပႃမိူဝ်းသေ ၵေႃႈမိူဝ်းပဵၼ်သင်ပဵၼ်သိင် ပဵၼ်မဵဝ်းယဝ်ႉမဵဝ်းၼႆ ၸင်ႇၵေႃႈ ၵမ်ႈၽွင်ႈၵေႃႈ ဢဝ်ပႃမိူဝ်းသေၵေႃႈ မိူဝ်းႁွတ်ႈႁိူၼ်းယဝ်ႉၵေႃႈ သမ်ႉပဵၼ်မၢၵ်ႇႁိၼ်ပႅတ်ႈ ပဵၼ်ပုတ်းမႆႉပႅတ်ႈၼႆ ၸိူင်ႉၼၼ်ၵေႃႈမီး။ ၵမ်ႈၽွင်ႈၵေႃႈ မႃးႁဵတ်းႁၢႆႉဢၢင်ႈပႃသေလႄႈ မိူဝ်းၵေႃႈ ပေႃးမိူဝ်းႁွတ်ႈႁိူၼ်း မိူဝ်းႁွတ်ႈယေးယဝ်ႉၵေႃႈ သမ်ႉမိူဝ်းပဵၼ်ၸိူင်ႉၼႆၵေႃႈမီး။ ၵမ်ႈၽွင်ႈ မႃးလၢတ်ႈလိတ်ႈလၢတ်ႈၵႂၢမ်း ပိူင်လွင်ႈၸိူင်ႉၼၼ်ၵႂႃႇ ၸိူင်ႉၼၼ်ၼႆၵေႃႈ မိူဝ်းပဵၼ်မဵဝ်းမဵဝ်းၶႃႈ။ ၵမ်းၼႆႉၶႃႈ မႃးၶဝ်ႈၵႂႃႇတူၺ်းၸွမ်းၵၼ်တၢင်းၼႂ်းၼၼ်ႉ ဝႃႈပိူၼ်ႈမႃးႁဵတ်းသင် မီးၵူၼ်း မႃးဢႅဝ်ႇလႄႇၵၼ်ၼမ် မႃးၶိုၼ်ႈၸဝ်ႈမိူင်းပႃႇ မႃးယွၼ်းၼမ်ႉ တႃႇတေမိူဝ်းလဵင်ႉၼႆၶႃႈၼႃႇ။ မိူဝ်ႈၽွင်းယၢမ်းဝၼ်းမိူဝ်ႈၼႆႉ ပဵၼ်ဝၼ်းလိူၼ် 6 မူၼ်းၼႆၶႃႈ။ ၼၼ်ႉၼႃႇ ပဵၼ်ဝၼ်းလိူၼ် 6 မူၼ်း ဝၼ်းသိၼ် ဝၼ်းထမ်း ဝၼ်းယႂ်ႇ ဝၼ်းလူင် ဝၼ်းဢွၵ်ႇ ဝၼ်းႁၢင်ႈ ဝၼ်းသတၢင်း ၸိုဝ်ႈသဵင်ယႂ်ႇသေလႄႈ ဢွၼ်ၵၼ်မႃးႁဵတ်းၵၢၼ်လီၵုသူဝ်ႇ တီႈၼမ်ႉႁူး သွင်ၶွင် မႃးတီႈၸဝ်ႈမိူင်း တီႈၸဝ်ႈတီႈၸဝ်ႈတၢင်းၶႃႈၼႆႉ ၶႃႈမႃးဢွၼ်ၵၼ်မႃးယွၼ်းၵုသူဝ်ႇ ႁႂ်ႈလႆႈယူႇၵတ်းယူႇယဵၼ် ၼင်ႇၼမ်ၼင်ႇၼႆၼႆႉ ၵူႈၵေႃႉၵူႈၵူၼ်းၼႆႉ ၶဝ်တဵမ်ၵေႃႉႁၼ် ၵေႃႉတူၺ်းၼႂ်းၶလိပ်ႉဝီႇတီႇဢူဝ်ႇၼႆႉၵေႃႈ ႁႂ်ႈလႆႈယူႇၵတ်းယူႇယဵၼ် မိူၼ်ၼင်ႇၼမ်ၼင်ႇၼႆ မိူၼ်ၵၼ်ၵူႈၵေႃႉၵူႈၵူၼ်းၶႃႈ။ တၢင်းၶဝ်ႈၵႂႃႇမၼ်းၵေႃႈၶႅမ်ႉၼႃႇၶႃႈ။ ႁဝ်းၶႃႈၶဝ်ႈတူၺ်းတၢင်းၼႂ်းၼႆႉ သဵင်ၵွင်သဵင်မွင်းပၼ်ႇပိူၼ်ႈမႃးယွၼ်းၼမ်ႉၼႆၶႃႈၼေႃႈ။ ပီႈၼွင်ႉၼွင်မူၼ်း ပီႈၼွင်ႉဝၼ်းတွၵ်ႇၶဝ် ပီႈၼွင်ႉလၢႆတီႈလၢႆတၢင်းၶႃႈၼေႃႈ မႃးၵႂႃႇယွၼ်းၼမ်ႉ ၼမ်ႉႁူးၸွင်ႈၶွင်ၼႆႉ တႃႇတေမိူဝ်းလဵင်ႉၼႂ်းၼႃးလႄႈ မိူဝ်းလဵင်ႉၼႂ်းဝၢၼ်ႈၼႂ်းၼႃး ပေႃးလႆႈၵိၼ်လႆႈလူႇမိူၼ်ၵၼ် တဵမ်ၽီတဵမ်သၢင် တဵမ်သတ်းတဵမ်ၵူၼ်း ႁႂ်ႈလႆႈၵုသူဝ်ႇမိူၼ်ၵၼ်တင်းသဵင်ႈၼႆၶႃႈဢေႃႈ။ ၼႂ်းသၽႃႇဝႁဝ်း မိူင်းတႆးႁဝ်းၶႃႈ ၶႅမ်ႉလႆႈလီတႄႉတႄႉၶႃႈဢေႃႈ။ ဝၼ်းၼႆႉၵေႃႈ ပဵၼ်ဝၼ်းလိူၼ် 6 မူၼ်း ဝၼ်းၵုသူဝ်ႇယႂ်ႇတႄႉတႄႉၶႃႈ။ သင်ဝႃႈၽႂ်ၵႂႃႇႁဵတ်းၵၢၼ်ၵုသူဝ်ႇၼႆၵေႃႈ လႆႈၵုသူဝ်ႇယႂ်ႇတႄႉတႄႉၶႃႈ။ ၶႃႈ ပဵၼ်တၢင်းၼႂ်းၼႃႇၶႃႈၼႃႇ ၶႅမ်ႉလီၵႃႈလီၼႃႇၶႃႈ။ ပေႃးဝႃႈလႆႈမႃးႁွတ်ႈမႃးထိုင်မႃးႁၼ်ၼႂ်းၼႆႉၶႃႈ ပဵၼ်ဢၼ်ၵႃႈလီဢၼ်သႃႇၸႃႇ ဢမ်ႇမီးတၢင်းမႆႈသင်ၼႆၶႃႈဢေႃႈ။ ၶႃႈ ၶႃႈ တူၺ်းၸွမ်းၵၼ်ၶႃႈၼေႃႈ။ ဝႃႈမၼ်းၶႅမ်ႉဢႃႈ ၶႅမ်ႉလီၵျေႃႇ ဢမ်ႇလီၵျေႃႇၼႆ ပေႃးမႃးႁၼ်ပႃႇၼႆႉ တၢင်းၼႂ်းၼႆႉ ၶႅမ်ႉလႅပ်ႈလီၵျေႃႇၼႃႇၶႃႈ။ ပီႈၼွင်ႉၼွင်မူၼ်း ပီႈၼွင်ႉဝၢၼ်ႈတွၵ်ႇ ပီႈၼွင်ႉၼႃးမၢင်း ပီႈၼွင်ႉၵုင်းပဝ်ႇ ၶူဝ်ႁႆး ၶဝ်ၸိူဝ်းၼႆႉၵေႃႈ မႃးယွၼ်းၼမ်ႉၶႃႈ။ ပေႃးထိုင်မႃးလိူၼ် 6 မူၼ်းၼႆႉ တေမႃးယွၼ်းၼမ်ႉ တီႈၼမ်ႉႁူးၸွင်ႈၶွင်ၼႆႉ ၵူႈပီၶႃႈဢေႃႈ။ ၸိူဝ်းၸၢၼ်ႈမႃးဢဝ်ၼမ်ႉ မိူဝ်းၸႂ်ႉၼႂ်းဝၢၼ်ႈ မိူဝ်းလဵင်ႉၼႂ်းဝၢၼ်ႈ မိူဝ်းလဵင်ႉၼႂ်းၼႃး ၸိူဝ်းလႂ်သင်ၼႆႉ မိူဝ်းထိုင်မႃးလိူၼ် 6 မူၼ်း မႃးယွၼ်းၵူႈပီ ၵူႈပီၼႆၶႃႈဢေႃႈ။ တီႈႁၼ်ယၢမ်းလဵဝ်ၼႆႉ ပဵၼ်သၽႃႇဝ တီႈၼမ်ႉႁူးၸွင်ႈၶွင် ၼႂ်းဢိူင်ႇၼႃးမၢင်း ၸႄႈဝဵင်းလၢႆးၶႃႈဢေႃႈၶႃႈ ၼႆၶႃႈဢေႃႈ။ တီႈမႃးလဵင်ႉမႃးဢွႆႇပႃၼႆႉ ပဵၼ်ပီႈၼွင်ႉဝၢၼ်ႈတွၵ်ႇ ပီႈၼွင်ႉၼႃးမၢင်း ပီႈၼွင်ႉၼွင်မူၼ်းၼႃႇၶႃႈ။ ၵူႈတီႈၵူႈတၢင်း ပီႈၼွင်ႉၶဝ်ႁႂ်ႈၶဝ်မႃးလဵင်ႉမႃးဢွႆႇပႃၼႆၶႃႈ။ ပႃၼႆႉ ယႃႇပေလႃႈလီႈဝႃႈ ယႃႇပေလႃႈလီႈႁဵတ်းႁတ်းၵၼ်ၼေႃႈ။ သင်ဝႃႈၶဝ်မႃးလဵင်ႉမႃးႁွတ်ႈမႃးထိုင်ၼႆၵေႃႈ မႃးလဵင်ႉမႃးဢွႆႇလီလီငၢမ်းငၢမ်းၶႃႈ ၵေႃႈလႆႈၵုသူဝ်ႇ။ မၼ်းပဵၼ်ပႃၽီလဵင်ႉၶဝ် ဢမ်ႇၸႂ်ႈၵူၼ်းလဵင်ႉ ဢမ်ႇၸႂ်ႈဢၼ်ပိူၼ်ႈဢဝ်တၢင်ႇတီႈမႃးပွႆႇသင်ၶႃႈၼေႃႈ။ ပႃမၼ်းၵေႃႈ ႁၢင်ႈလီႁၢင်ႈငၢမ်း တူဝ်ယႂ်ႇတူဝ်လူင်ဝႆႉၶႃႈဢေႃႈ။ ယိၼ်းပီႈၼွင်ႉၵမ်ႈၽွင်ႈဝႃႈ ၵမ်ႈပိူၼ်ႈမႃးႁဵတ်းၵၢၼ်ၸွမ်းႁိမ်းႁွမ်းၼႆႉသေၵေႃႈ ပေႃးဝႃႈမႃးလႄႇပႃ ၼႆၶဝ် ဝၼ်းဢၼ်တီႈပႃးမႃးၼၼ်ႉၵေႃႈ သမ်ႉပေႃးတွင်ႈမႆႈ တေလႆႈမႃးႁၼ်ပႃ ဢီးလူပႃၼႆလႄႈ မႃးလဵင်ႉမႃးဢွႆႇ ဢဝ်ၵုသူဝ်ႇမိူဝ်း ၸိူင်ႉၼႆၵေႃႈမီးၶႃႈၼေႃႈ။ ၵမ်ႈၽွင်ႈ ပႃးၶဝ်ႈဝၢၼ်ႈမႃးၵေႃႈ ပိူၼ်ႈဢမ်ႇတၼ်းၵိၼ်ၶဝ်ႈဝၢၼ်ႈ ဢမ်ႇၶုၵ်းၸႂ်လႆႈယဝ်ႉၶႃႈၼေႃႈ။ မႃးႁၼ်ပႃသေလႄႈ မႃးလဵင်ႉမႃးဢွႆႇပႃ မႃးၵုသူဝ်ႇ ၼႆၶႃႈဢေႃႈ။ ပႃၼမ်ႉႁူးၸွင်ႈၶွင်ၼႆႉ ဢမ်ႇၸႂ်ႈပႃၵူၼ်းဢဝ်မႃးလဵင်ႉဢဝ်မႃးပွႆႇၶႃႈ၊ ပဵၼ်ၽီၶဝ် ဢဝ်မႃးလဵင်ႉ ဢဝ်မႃးပွႆႇ လဵင်ႉဝႆႉ ပဵၼ်တီႈထွတ်ႈတီႈမျၢတ်ႈၼႆၶႃႈ။ ၽႂ်မႃးႁၼ်ၵေႃႈ ယႃႇပေလႃႈလီႈဝႃႈ လၢတ်ႈၸိူဝ်းၸႃႉ လွင်ႈလၢင်းလူင်းၵၼ်ၼေႃႈ။ ၵမ်ႈၽွင်ႈၵေႃႈ မႃးၵိၼ်လဝ်ႈမဝ်းၵႅပ်ႈၸိူဝ်းၼႆႉသေၵေႃႈမီးၶႃႈ။ မၢင်ၵေႃႉ မိူဝ်ႈၵၢပ်ႈပူၼ်ႉမႃးၶႃႈၼေႃႈ။ ပေႃးဝႃႈဢွၵ်ႇမိူဝ်းၼႆၵေႃႈ သမ်ႉမိူဝ်းပဵၼ်တၢင်ႇၸိူဝ်ႉတၢင်ႇလွင်ႈၼႆၵေႃႈမီး ၶႃႈၽွင်ႈ ၶႃႈလႆႈယိၼ်းဢၼ်တူဝ်ထူပ်းသေလႄႈမႃးလၢတ်ႈၼႄ ၶႃႈၶဝ်လႆႈယိၼ်းမႃးၸိူင်ႉၼၼ်ၶႃႈၼေႃႈ။ ဢၼ်ၼႆႉ ပေႃးဝႃႈလႆႈမႃးႁၼ်ၸိူင်ႉၼႆ ပဵၼ်ဢၼ်လီၸဝ်ႈလီသိူဝ်းလီမူၼ်ႈလီဢီးလူၼႃႇၶႃႈၼေႃႈ။ ၼႆႉၶႃႈ ပီႈၼွင်ႉဝၼ်းတွၵ်ႇၶဝ် ၶဝ်မႃးလဵင်ႉမႃးဢွႆႇပႃၼႆႉၶႃႈၼႃႇ။ ပီႈၼွင်ႉၼွင်မူၼ်းႁေ မႅၼ်ႈဝၼ်းလိူၼ်ႁူၵ်းမူၼ်းၼႆႉၶဝ် တီႈႁၼ်ယၢမ်းလဵဝ်ၼႆႉ သမ်ႉပဵၼ်ၼမ်ႉဝွတ်ႈဢွၵ်ႇမႃးၼႂ်းႁူးမၢၵ်ႇႁိၼ်ၼၼ်ႉၶႃႈ တီႈဢၼ်ပႃယူႇၵႂႃႇတၢင်းတႂ်ႈဝၼ်းၼႆႉၶႃႈ။ ဢၼ်တီႈတၢင်းၼိူဝ်ၼမ်ႉႁူးၼႆႉ သမ်ႉတေမီးႁူးထမ်ႈသေၶႃႈဢေႃႈ။ ၵူၺ်းၵႃႈ တၢင်းမၼ်းဢမ်ႇပွင်ႇၶႃႈ။ မိူဝ်ႈလဵဝ် မိူဝ်ႈ 6 ပီပူၼ်ႉမႃးၼၼ်ႉတႄႉ ဢဝ်ၶႃႈၶိုၼ်ႈၵႂႃႇလႄႇႁွတ်ႈယူႇၶႃႈဢေႃႈ။ ယဝ်ႉၵေႃႈ တေလႆႈပႃးမႃးဢေႃႇၸႃႇဢႃႇႁႃႇရ ၼင်ႇဢၼ်ပႃၶဝ်မၵ်ႉၼၼ်ႉၶႃႈဢေႃႈ။ ထူဝ်ႇလိၼ်လႄႈသင် ၶဝ်ႈမုၼ်းၶဝ်ႈပွင်းလႄႈသင် ၶဝ်ႈတႅၵ်ႇလႄႈသင်ၼႆ ၸိူင်ႉၼႆၶႃႈ။ သင်ဝႃႈၶႂ်ႈဢဝ်မႃးလူႇမႃးၵၢပ်ႈ မႃးဝႆႈမႃးသႃတီႈၸဝ်ႈမိူင်းၵေႃႈမီးၶႃႈ။ ၼၼ်ႉပဵၼ်ၼမ်ႉႁူးဢၼ်ဢွၼ်ႇမၼ်းၶႃႈ ႁူးဝွတ်ႈဢွၼ်ႇမၼ်းၵူၺ်းၶႃႈဢေႃႈ။ ဢၼ်ၼႆႉ တီႈဢၼ်ႁၼ်ၼႆႉ သမ်ႉပဵၼ်ႁူးဝွတ်ႈယႂ်ႇယႂ်ႇ တႄႉယႂ်ႇဝႃႈၶႃႈ။ ႁူးဝွတ်ႈယႂ်ႇၼၼ်ႉတႄႉၵေႃႈ ဢမ်ႇၸၢင်ႈလၢတ်ႈလႆႈၶႃႈၼေႃႈ။ မၼ်းဝွတ်ႈယႂ်ႇတၢၼ်ႇႁိုဝ်ၼႆ ဢမ်ႇၸၢင်ႈလၢတ်ႈလႆႈၶႃႈ။ သင်ဝႃႈၽႂ်မႃးလႄႇမႃးတူၺ်းဢဝ်ႁင်းၵူၺ်းၶႃႈၼေႃႈ။ တီႈၼမ်ႉႁူးဝွတ်ႈဢွၵ်ႇၼႆႉလႄႈ ပေႃးဝႃႈပဵၼ်ၽူႈယိင်းလႄႈသင် ပဵၼ်ၽူႈမႄႈၸိူဝ်းၼႆႉတႄႉ ဢမ်ႇၸၢင်ႈၶိုၼ်ႈၵႂႃႇတူၺ်းၶႃႈၼေႃႈ။ ၵူဝ်ၽိတ်းၽီမၼ်းၶႃႈ မႂ်ႇသုင်ၶႃႈ။